မႃးၶႃႈ မႃးတၵ်ႉထၢႆၵၼ် မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းၶျွင်ႈထမ်းဢႃႁၢၼ် ပိုၼ်းပၢၼ်ႈၵူၼ်းတႆးၼႆႉၶႃႈၼေႃႈ။ လူၺ်ႈဝီႇထီႇၸီးဝိတ်ႉ ပိုၼ်းပၢၼ်ႈ ပႅပ်ႇပီႈၼွင်ႉၸၢဝ်းတႆးႁဝ်းၼေႃႈ။ ဢၼ်ၼႆႉ မလဵတ်းငႃးၶၢဝ်ၼႆႉ ပိူၼ်ႈႁွင်ႉဝႃႈ ငႃးလေႃႇၼႆႉၶႃႈၼေႃႈ၊ ငႃးလေႃႇ ငႃးၶၢဝ်။ မႃးၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ပႃးၵႃႈ လႄႇသူၼ် ဢႅဝ်ႇသူၼ် ၽုၵ်ႇၽၵ်းၽုၵ်ႇယိူဝ်ႈ မႂ်ႇသုင်ၶႃႈၼေႃႈ။ မိူဝ်ႈဝၼ်းမိူဝ်ႈၼႆႉၵေႃႈ မႅၼ်ႈမႃး ၼႂ်းယၢမ်းသုမ်းၵၢင်ၼႂ် ၸဝ်ႉၸဝ်ႉၶႃႈၼေႃႈ။ ပႃးပေႃႈမႄႈပီႈၼွင်ႉ FC မႃးလႄႇၵၼ် သူၼ်ၽၵ်းသူၼ်ယိူဝ်ႈ ၵဵဝ်ႇၼႃႇၶႃႈ လူၺ်ႈဝီႇထီႇၸီးဝိတ်ႉ ပိုၼ်းပၢၼ်ႈ ၸိူဝ်ႉၸၢတ်ႈ ပႃးပီႈၼွင်ႉၸၢဝ်းတႆးႁဝ်း။ ဢၼ်ၼၼ်ႉၵေႃႈ လႆႈၽုၵ်ႇၽၵ်းၶႃႈၼေႃႈ၊ ၽၵ်းၼွႆႉ ၼူၺ်ႇမႃးပူပ်ႇၼၼ်ႉဢေႇၼႃႇၶႃႈ၊ မလဵတ်းမႃးပူပ်ႇၼႃႇၶႃႈ၊ မႃးပူပ်ႇၼႃႇၶႃႈ၊ ပီႈၼွင်ႉၵူၼ်းတႆး ႁွင်ႉဝႃႈ ၽၵ်းၼွႆႉ။ ႁႃလႆႈၽုၵ်ႇၽၵ်းၼွႆႉၶႃႈ။ မႃးၽုၵ်ႇၽၵ်းၽုၵ်ႇယိူဝ်ႈၵၼ်ၶႃႈၼေႃႈ။ ၼႆႉ ၸႂ်ႉငွင်ႈၼႆႉ ၸႂ်ႉၶွၼ်ႉ ႁိုဝ် ၸႂ်ႉလဵၵ်းၼႆႉ ၶုတ်းလိၼ်ၼႃႇၶႃႈ။ မလဵတ်းငႃးၼႆႉ မလဵတ်းငႃး ဝႃႈမလဵတ်းမႃးပူပ်ႇၼႃႇၶႃႈ ไม่ใช่เมล็ดงา ใส่ลงไป 1 ถึง 5 เม็ดนะครับ ก็จะใช้ดินโกรยลงไป ถมลงไป ใช้ดินถมลงไป ၽုၵ်ႇၽၵ်းၼွႆႉၶႃႈၼေႃႈ ပေႃႈမႄႈပီႈၼွင်ႉ။ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ မႃးၶႃႈ လူၺ်ႈဝီႇထီႇၸီးဝိတ်ႉ ပိုၼ်းပၢၼ်ႈ ၸိူဝ်ႉၸၢတ်ႈ ၽဝ်ႇပီႈၼွင်ႉၸၢဝ်းတႆးႁဝ်းၼေႃႈ။ แบบนี้แหละมีความสุขครับพี่น้องครับ ไม่ต้องอะไรมากมายครับ วันนี้ก็บรรยากาศดีนะครับ อันนี้งอง เขาเรียกว่างอง กับเมล็ด ၸိူဝ်ႉမၼ်းၼႃႇၶႃႈ ၸိူဝ်ႉၽၵ်းၼွႆႉၶႃႈၼေႃႈ။ ၽုၵ်ႇၽၵ်းၼွႆႉၶႃႈ ပေႃႈမႄႈပီႈၼွင်ႉၼႆႉ ၽၵ်းၼွႆႉ ၽၵ်းၼွႆႉ ၶၢဝ်းၽုၵ်ႇ ၶၢဝ်းၵိၼ် ၶၢဝ်းသွမ်ႈၼႆႉၶႃႈၼေႃႈ။ ပီႈၼွင်ႉၵူၼ်းတႆး ၸၢဝ်းထႆးယႂ်ႇၶွင်ႁဝ်း ၸၵ်းမီးလတူႇၵၢၼ် ပိူၼ်ႈႁွင်ႉ ပုၵ်ႇသွမ်ႈၼႆႉၶႃႈၼေႃႈ၊ ပုၵ်ႇၶၢဝ်ႈ ပုၵ်ႇၽၵ်း ပုၵ်ႇဢၼ်လႂ်ၼႃႇၶႃႈ တၢမ်းလတူႇၵၢၼ်ၶွင်မၼ်းၼေႃႈ။ ၵိၼ်ၽၵ်း ၽုၵ်ႇၽၵ်းၵိၼ်ဢိင် တၢမ်းဝီႇထီႇၸီးဝိတ်ႉ ပိုၼ်းပၢၼ်ႈ ၸိူဝ်ႉၸၢတ်ႈ ၽဝ်ႇပီႈၼွင်ႉၸၢဝ်းတႆး လူၺ်ႈဝီႇထီႇၸီးဝိတ်ႉ ၶွင်ပီႈၼွင်ႉၵူၼ်းပၼ်ႇလွႆ แบบเรานะครับ မႂ်ႇသုင်ၶႃႈ สวัสดีครับ นั่นเองนะครับ โอเค วันนี้ก็มาทักทายพูดคุยกัน ในช่วงยามเช้า เช้าสักหน่อยครับ ช่วง 7 โมงครึ่ง 8 โมงตอนเช้านะครับ กับบรรยากาศเนาะ โอเค บายบาย บายบาย นั่งพักผ่อนหย่อนใจก่อนครับ ฮ้อน หลังจากเดินออกมาจากสวนแล้วนะครับ ฮ้อน นั่งพักผ่อนก่อน สุดยอดครับ พ่อพี่น้อง ชีวิตไม่พิถีพิถันอะไรมากมายครับ เรียบง่ายนะ นี่ก็เป็นถั่วลิสงที่ปลูกไว้นะครับ ถั่วลิสงตอนนี้ก็ไป เฮาไปถอนมาแล้วครับเนาะ เฮาไปถวยถั่วลินมา ถอนมาแล้วครับ อันนั้น นั่นมีเฒ่าสาวตึกใส่ถั่วลินปานหมดครับนะ เดี๋ยวจะถั่วลินตอนนะครับ อันนั้น ถั่วลินใต้เฮาจัดแจดครับเนาะ ถั่วลินแหลงนะครับเนาะ นี่ก็ผักน้อยนะครับเนาะ ปาၵူၼ်းထဝ်ႈၵူၼ်းႁၢင်ႈမႃးလႄႇမႃးဢႅဝ်ႇမႃးမူၼ်ႈၵၼ်นะครับเนาะ เนี่ย ถั่วลินนะ เม็ดเมล็ดสีแดงๆ นะ เออ ถั่วลินเนี่ยอร่อยเนอะ ถั่วลิสง ไม่ได้ก็เมล็ดงาขาว งาหล่อนั่นนะครับเนาะ